သုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၸွမ်းၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးတႅင်ႇဝီႇတီႇဢူဝ်ႇလူင်းတိၵ်ႉတွၵ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ဢၼ်ၶႃႈတေၸႂ်ႉတႄႉ တေပဵၼ်ဢႅပ်ႉဢိၼ်ႇသျွတ်ႉၼႆၶႃႈၼေႃႈ။ ဢၼ်မႃးႁဵတ်းၼႄယူႇတႃႇသေႇၼႆၶႃႈၼေႃႈ။ ႁဵတ်းလူင်းၵႂႃႇၵေႃႈ မီးသၢမ်ၶလိပ်ႉယဝ်ႉၶႃႈၼေႃႈ။ ဢၼ်ပဵၼ်ၼႂ်းဢႅပ်ႉဢၼ်ၼႆႉၶႃႈ။ ဢေႃႈၶႃႈ မၼ်းပေႃးဝႃႈမႃးယဝ်ႉ မၼ်းတေႁႂ်ႈႁဝ်းၶႃႈလိူၵ်ႈၼႆၶႃႈၼေႃႈ။ တေမီးဝႆႉယူႇသၢမ်ၼႃႈၼႆၶႃႈၼေႃႈ။ ၼႃႈၼိုင်ႈၼႆႉပဵၼ်လိူၵ်ႈဝီႇတီႇဢူဝ်ႇၼႆၶႃႈၼေႃႈ။ သွင်ၼႆႉပဵၼ်ၶႅပ်းႁၢင်ႈ။ သၢမ်ၼႆႉတေပဵၼ်ဢၼ်ႁဝ်းၶႃႈဢဝ်ၶႅပ်းႁၢင်ႈတင်းၼမ်မႃးတေႃႇၵၼ်ၼႆၶႃႈၼေႃႈ။ မႃးတေႃႇမႃးၸပ်းၵၼ်ၼႆၶႃႈၼေႃႈ။ ႁႂ်ႈမၼ်းပဵၼ်လၢႆၶႅပ်းသေယဝ်ႉၵေႃႈ ႁူမ်ႈပဵၼ်ဢၼ်လဵဝ်ၼႆၶႃႈၼေႃႈ။ လႄႈၵေႃႈ တွၼ်ႈၼႆႉ ၶႃႈတေဢဝ်ၸႂ်ႉမိူဝ်ႈၼႆႉတႄႉ တေပဵၼ်ၼႂ်းၶႅပ်းႁၢင်ႈၼႆႉၼႆၶႃႈၼေႃႈ။ တေပဵၼ်ၼႂ်းဝီႇတီႇဢူဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တေၶဝ်ႈဢဝ်ၶႅပ်းႁၢင်ႈၼႆၶႃႈ။ ပေႃးမႃးၼႃႈယဝ်ႉ ၼႃႈၼႆႉယဝ်ႉၶႃႈၼေႃႈ။ ၵေႃႈၶိုၼ်ႈမႃးတီႈၼႂ်းၵၢင်ၶႃႈၼေႃႈ။ ပေႃးမႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈၶႅပ်းႁၢင်ႈႁဝ်းၶႃႈ။ ၶႃႈတေဢဝ်ၶႅပ်းႁၢင်ႈၶႃႈပဵၼ်ၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၶႃႈတေ တိတ်းၶၢဝ်းယၢမ်းတီႈၼႆႈၶႃႈၼေႃႈ။ ႁႂ်ႈမၼ်းၶိုၼ်ႈသုင်ဢိတ်းၼိုင်ႈၶႃႈ။ ၶႃႈ တေမီးယူႇ 10 မိၼိတ်ႉတီႈၼႆႈၼႆႉၶႃႈၼေႃႈ။ ၶႃႈ ပေႃးၶႃႈလႆႈယဝ်ႉၵေႃႈ ႁဝ်းၶိုၼ်ႈမႃးတီႈၼႆႈၶႃႈၼေႃႈ။ မႃးတီႈၼႆႈၶႃႈ တီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ မႃးလၢႆႈပၼ် ႁႂ်ႈမၼ်းပဵၼ်သီလႅင်ၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၶႃႈတႄႉ ၶႃႈတေပဵၼ်သီၶၢဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ တေမီး ၶႃႈတေသႂ်ႇပႃးၼႆၶႃႈၼေႃႈ။ မႃးတီႈၼႆႈၶႃႈ။ သီမၼ်းတေမီးတင်းလၢႆၼေႃႈ။ ၶႃႈတေဢဝ်သီၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ ၶႃႈတေဢဝ်ၼႆႉၶႃႈ။ ၶႃႈ ပေႃးလႆႈယဝ်ႉၵေႃႈ ႁဝ်းၶႃႈမႃးလိူၵ်ႈၵႂၢမ်းၼႆႉၶႃႈၼေႃႈ။ ၵႂၢမ်းၽိုၼ်ၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈၵႂၢမ်းႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼႂ်းၵၢင်ၶႃႈ။ ယဝ်ႉၵေႃႈ ပိုတ်ႇတီႈၼႆႈၶႃႈၼေႃႈ။ ၼႆႉၶႃႈ။ ၶႃႈတေတတ်းၶႃႈၼေႃႈ၊ ၶႃႈတေတတ်းဢဝ်တၢင်းၼႆႉပႅတ်ႈၶႃႈ။ ယဝ်ႉၵေႃႈ ၶႃႈတေၶိုၼ်းၸၼ်မႃးၶႃႈၼေႃႈ။ ၼႆႉၶႃႈ။ ၶႃႈတေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးၶႃႈၶႂ်ႈမၼ်းသီႇတီႇၶႅပ်းႁၢင်ႈၼႆ ၼႆၵူၺ်း ႁဝ်းၶႃႈတေလႆႈၼဵၵ်းၵႂႃႇတီႈၵႂၢမ်း ယဝ်ႉၵေႃႈ ၼဵၵ်းၵၼ်ၼႆၶႃႈၼေႃႈ။ ၼႆတူၺ်းၸွမ်းမိုဝ်းၶႃႈၶႃႈၼေႃႈ။ ယဝ်ႉၵေႃႈ တတ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၶၢဝ်ၶၢဝ်ၼႆႉ ပေႃးၶႃႈၼဵၵ်းၽၢႆႇၼႆႉၵေႃႈ မၼ်းတေတတ်းၽၢႆႇသၢႆႉၼႆၶႃႈၼေႃႈ။ ပေႃးၼဵၵ်းၽၢႆႇၼႆႉၵေႃႈ တေတတ်းၽၢႆႇၶႂႃၼႆၶႃႈၼေႃႈ။ ႁဝ်းၶႃႈတေတတ်းၽၢႆႇၶႂႃၵေႃႈ ၼဵၵ်းၵႂႃႇတီႈ ထၢင်ႇဢၼ်ၼႆႉၶႃႈၼေႃႈ။ ပဵၼ်ထၢင်ႇဢၼ်ပဵၼ်ပႄႉတုၵ်ႉယၢမ်းၼႆႉၶႃႈ။ ယဝ်ႉၵေႃႈ ၼဵၵ်းတူၵ်းၶႃႈ။ ယဝ်ႉၵေႃႈ ၶႃႈမႃးပိုတ်ႇတူၺ်းၸွမ်းၵၼ်ၼေႃႈ။ ၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈတေဢဝ်ၵဵပ်းသိမ်းဝႆႉၼႂ်းၾူၼ်းၵေႃႈ မႃးၼဵၵ်းတီႈၼႆႈၼႆႉ ယဝ်ႉၵေႃႈၼဵၵ်းၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈလိူၵ်ႈဢၼ်ၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေယွၼ်းပေႃးၵၼ်ၼႆႉၵွၼ်ႇၼႆၶႃႈၼေႃႈ။